မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေႃႈၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈလႅၼ်လိၼ် ထႆး ၶႅမ်ႇပူဝ်းတီးယႃး ဝႃႈၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 6 ပီ 2025 ၼၼ်ႉၶႃႈ ယူႇတီႈ ၸွမ်ၽွင်းလူင်မိူင်းထႆးၶႃႈၼေႃႈ ၵေႃႈလႄႈ တင်းၽူႈမီးပုၼ်ႈၽွၼ်းၶဝ် ၾၢႆႇၵဵဝ်ႇၶွင်ႈၶဝ်ၼႆႉၵေႃႈ လႆႈၸတ်းႁဵတ်းပၢင်ဢုပ်ႇဢူဝ်းၵၼ်သေၵေႃႈ လႆႈဢွၵ်ႇမႃးပိုၼ်ၽႄႈ ၵဵဝ်ႇၵပ်းလွင်ႈ ပိူင်ႁႃႈမဵဝ်း ပိူဝ်ႈတႃႇႁဵတ်းသၢင်ႈၵႂႃႇ ဝႃႈၼႆၶႃႈဢေႃႈ။ ၶေႃႈထီႉၼိုင်ႈၶႃႈ ဢၼ်ၼႆႉၵေႃႈ ႁႂ်ႈမီးလွင်ႈၶဵင်ႈၶႅင် တၢင်းပွတ်းတွၼ်ႈလႅၼ်လိၼ် မိူၼ်ၸိူင်ႉၼင်ႇၶဝ်ဢွၵ်ႇၵႂႃႇမႃး ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ၶေႃႈထီႉသွင်ၶႃႈ ဢၼ်ၼႆႉၵေႃႈ ႁႂ်ႈတိူဝ်းၵူတ်ႇထတ်း လွင်ႈယွၵ်ႇလႅၼ်ၼိူဝ်ဢွၼ်ႇလၢႆး ဝႃႈသင်ဝႃႈၸိူဝ်းၼႆႉ မိူၼ်ၸိူင်ႉၼင်ႇ ၵူတ်ႇထတ်းသဵၼ်ႈသၢႆမၢႆငိုၼ်း မၢႆပၢၼ်ႇ ဢၼ်ၶဝ်ႁွင်ႉဝႃႈ ပၼ်ႇၶျီႇမႃး ၼႆၶႃႈၼေႃႈ။ ၵူၼ်းဢၼ်ႁပ်ႉၸၢင်ႈပိုတ်ႇပၼ်ပၢၼ်ႇ ဝႃႈသင်ဝႃႈၸိူဝ်းၼႆႉ ၵူတ်ႇထတ်းသဵၼ်ႈတၢင်းၵၢၼ်ငိုၼ်း ၶွင်ၸုမ်းယွၵ်ႇလႅၼ်ၼိူဝ်ဢွၼ်ႇလၢႆး ၶေႃးသဵၼ်ႇတိူဝ်ႇ တတ်းပႅတ်ႈဢိၼ်ႇတိူဝ်ႇၼႅတ်ႉ ႁဵတ်းၼႆၶႃႈၼႃႇ။ ဢၼ်ၼႆႉတႄႉၵေႃႈ ယွၼ်ႇယၢၼ်းပၼ်တွၼ်ႈတႃႇၵူၼ်းႁဵတ်းၵၢၼ် လႄႈ တူင်ႉၼိုင်ၾၢႆႇသုၼ်ႇလႆႈသုၼ်ႇပဵၼ်ၵူၼ်းၵူၺ်းၶႃႈ။ ၵမ်းၼႆႉ မႃးထႅင်ႈတွၼ်ႈၼိုင်ႈၵေႃႈ ႁူမ်ႈမိုဝ်းၵၼ်တင်း ၽူႈမီးပုၼ်ႈၽွၼ်းၶဝ် ၾၢႆႇ မိူၼ်ၸိူင်ႉဝႃႈ ၵူတ်ႇထတ်းၶူဝ်းၶွင် ဢုၵ်ႉၸႃႇငိုၼ်းၶမ်းၶဝ် သင်ၸိူဝ်းၼႆႉ ႁဵတ်းၼႆၼေႃႈ တွၼ်ႈတႃႇၵူၼ်းတီႈႁဵတ်းၽိတ်းၼႆၶႃႈ။ ၵမ်းၼႆႉ မႃးထႅင်ႈၶေႃႈမၢႆထီႉသၢမ်ၶႃႈၼေႃႈ ၵဵဝ်ႇလူၺ်ႈလွင်ႈပၢႆးမၢၵ်ႈမီးၼႆၶႃႈဢေႃႈ။ ၼႆႉၵေႃႈ ၵိုတ်းလွင်ႈသူင်ႇဢွၵ်ႇၵုၼ်ႇၵႃႉ မိူၼ်ၸိူင်ႉၼင်ႇ ၼမ်ႉမၼ်းဝႃႈ သိမ်းဝႃႈ ၾူၼ်းဝႃႈ ၶိူင်ႈၸႂ်ႉၶူဝ်းတိုဝ်း ၵဵဝ်ႇၵပ်းလွင်ႈၾႆးၾႃႉ ၶိူင်ႈၾႆးၾႃႉ လႄႈ ၸိူဝ်းၼႆႉၶႃႈ။ ႁႅဝ်လႄႈ ႁႄႉႁၢမ်ႈ ဢမ်ႇပၼ်ႁႂ်ႈဢဝ်မၼ်းသၢင်းၽေႃး မၼ်းၼိဝ်ႉ လုၵ်ႉတီႈမိူင်းၶႅမ်ႇပူဝ်းတီးယႃး ႁႅဝ်ၵေႃႈ ၶဝ်ႈမိူင်းထႆး။ ထႅင်ႈၶေႃႈၼိုင်ႈၵေႃႈ ဢွၵ်ႇပိူင်ၸွႆႈထႅမ် ၵူၼ်းႁဵတ်းၵၢၼ် ၽုၵ်ႇသွမ်ႈ ႁိမ်းႁွမ်းလႅၼ်လိၼ် ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ယွၼ်ႉပိူဝ်ႈလွင်ႈပိၵ်ႉလၢၼ်ႇ ၼႂ်းပွၵ်ႈၵမ်းၼႆႉ ႁဵတ်းၸိူင်ႉၼႆ။ ၵမ်းၼႆႉ မႃးထႅင်ႈၶေႃႈထီႉသီႇၶႃႈ ၵဵဝ်ႇၵပ်းလွင်ႈယႃႈမဝ်းၵမ်ၼႆႉၵေႃႈ တေၸႂ်ႉထႅၵ်ႉၼူဝ်ႇလူဝ်ႇၵျီႇ ပိူဝ်ႈတႃႇတေၵူတ်ႇထတ်းပၵ်းတႃတူၺ်း လွင်ႈလွမ်တေႃႉတၢင်ႇယႃႈမဝ်းၵမ် တၢင်းပွတ်းတွၼ်ႈလႅၼ်လိၼ်။ ၶေႃႈထီႉသွင် တေႁူမ်ႈမိုဝ်းၵၼ်တင်းဢမေႇရိၵၢၼ်ႇ ႁႄႉၸႂ်ႉၶိူင်ႈၸႂ်ႉၶူဝ်းတိုဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ် ၼႂ်းတွၼ်ႈတီႈၵူတ်ႇထတ်းၸွမ်းႁႃ ၵူၼ်းၵဵဝ်ႇၶွင်ႈယႃႈမဝ်းၵမ်။ ထႅင်ႈတွၼ်ႈၼိုင်ႈၼႆၶႃႈ ဢၼ်ၼႆႉၼႆၵေႃႈ တေတိူဝ်းၵူတ်ႇထတ်း ၵဵဝ်ႇၵပ်းလူၺ်ႈလွင်ႈဢၼ်ႁဵတ်းသၢင်ႈ လွင်ႈတေႃႉသူင်ႇၶိူင်ႈၸႂ်ႉၶူဝ်းတိုဝ်း ဢၼ်တီႈတေၸၢင်ႈဢဝ်မႃးႁဵတ်းပဵၼ်ယႃႈမဝ်းၵမ်လႆႈလႄႈ ၸိူဝ်းၼႆႉ။ ၵမ်းၼႆႉ မႃးထႅင်ႈၶေႃႈထီႉႁႃႈၶႃႈ ၼႆႉၵေႃႈ တေႁဵတ်းႁႂ်ႈမိူင်းထႆးၼႆႉ ပဵၼ်သုၼ်ၵၢင် ပိူဝ်ႈတႃႇၽဵဝ်ႈမူၺ်ႉ လွင်ႈယွၵ်ႇလႅၼ်ၵၼ်ၼိူဝ်ဢွၼ်ႇလၢႆး ဝႃႈသင်ဝႃႈၸိူဝ်းၼႆႉ။ ထီႉသွင်ၼႆႉၵေႃႈ တေပၼ် မိူၼ်ၸိူင်ႉဝႃႈ သႂ်ႇႁႅင်းဢီး ႁႂ်ႈၵမ်ႇပူးၶျႃးၼႆႉ ၵႄႈၶႆပၼ်ႁႃ ၼင်ႇတႄႉတႄႉဝႃႈဝႃႈ ၸိူင်ႉၼႆ ပၼ်ႁႃလွင်ႈယွၵ်ႇလႅၼ် ၵႅင်ႉၶေႃးသဵၼ်ႇတိူဝ်ႇ ဝႃႈၶၢင်ဝႃႈၸိူဝ်းၼႆႉ။ ထႅင်ႈဢၼ်ၼိုင်ႈၼႆႉၵေႃႈ တေၵပ်းသၢၼ်တင်း UN ဢမေႇရိၵၢၼ်ႇ ၶႄႇ လႄႈ ၾၢႆႇၶၢဝ်ႇတူဝ်ႈတၢင်းလူၵ်ႈ ပိူဝ်ႈတႃႇတေ တိတ်းတၢမ်းလွင်ႈၸိူဝ်းၼႆႉ ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ လွင်ႈယိူင်းဢၢၼ်း ဢၼ်တီႈတေႁဵတ်းသၢင်ႈ ဢၼ်ဝႃႈမႃးတင်းသဵင်ႈတင်းမူတ်းၼႆႉၼႆၶႃႈၼေႃႈ ၼႂ်းၶၢဝ်းတၢင်း 3 လိူၼ်ၼႆႉ ႁႂ်ႈလႆႈႁၼ်ၽွၼ်းပၢင်ႈမၼ်း ဝႃႈႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉ ၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇ naeona.com ဢွၵ်ႇဝႆႉဝႃႈ ႁဵတ်းၸိူင်ႉၼႆၶႃႈ။ လုၵ်ႉတီႈၼႆႈႁေလႄႈ မိူဝ်ႈဝႃးၼႆႉၶႃႈၼေႃႈ ႁဝ်းၶႃႈၼႆႉၵေႃႈ လႆႈႁၼ်ၶႃႈၼႃႇ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈသင်ႇပိၵ်ႉလၢၼ်ႇလႅၼ်လိၼ်ၶႃႈ။ တင်းသဵင်ႈတင်းမူတ်း တေမီးယူႇၸဵတ်းတီႈ ပဵၼ်တီႈလႂ်လၢႆၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၶႃႈၼေႃႈ။ ထီႉၼိုင်ႈၼႆႉ ၶဝ်ႁွင်ႉဝႃႈတီႈ လႅၼ်လိၼ်ၶျွင်ႈသၢၵ်ႇငမ်ႇ လႄႈ ၶျွင်ႈၸွမ်ၼႆၶႃႈၼေႃႈ မီးဝူင်ႈၵၢင် ၸႄႈတွၼ်ႈသီသၵဵတ်ႇ လႄႈ ဢူဝ်ႇတွၼ်ႇမီးၶျႆး။ ၵမ်းၼႆႉမႃးထႅင်ႈ ထီႉသွင်ၶႃႈ ဢၼ်ၼႆႉၵေႃႈပဵၼ်လၢၼ်ႇလႅၼ်လိၼ် ၶျွင်ႈၸွမ် လႄႈ ဢူဝ်ႇသမိတ်ႉၶႃႈ ယူႇၼႂ်းဝူင်ႈၵၢင် ၸႄႈတွၼ်ႈသူရိၼ်း လႄႈ ၸႄႈတွၼ်ႈ ဢူဝ်ႇတွၼ်ႇမီးၶျႆးၼႆႉဢေႃႈ။ မၢႆထီႉသၢမ်ၶႃႈ လၢၼ်ႇလႅၼ်လိၼ် ဢၼ်မီးဝႆႉယူႇတီႈဝၢၼ်ႈၶွင်လိုၵ်ႉ ပွႆးပဵတ်ႇ မီးၼႂ်းဝူင်ႈၵၢင် သႃႇၵႅဝ်ႈ လႄႈတင်း ပၼ်ႇတီႇယႃႇမီႇယႃႇၸိူၺ်ႇၼႆၼေႃႈ။ ပွႆးပဵတ်ႇၼႆႉ မိူၼ်ၸိုဝ်ႈလိုဝ်းဝႆႉၶႃႈၼေႃႈ ၵႆႉၵႆႉလႆႈငိၼ်းၸိုဝ်ႈငိၼ်းသဵင် ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈလဵဝ်ၼႆႉၵေႃႈ ပိူၼ်ႈသင်ႇပိၵ်ႉယဝ်ႉၼႆဢေႃႈ။ ၵမ်းၼႆႉ မၢႆထီႉသီႇၼႆႉ သမ်ႉပဵၼ်တီႈ ဝၢၼ်ႈၶဝ်လိၼ် လႄႈတင်း ဝၢၼ်ႈၽၼူမ်တၢႆႇၶႃႈ မီးၼႂ်းဝူင်ႈၵၢင် ၸႄႈတွၼ်ႈသႃႇၵႅဝ်ႈ လႄႈ ၽြႃးတပွင်ႇၼႆဢေႃႈ။ ၵမ်းၼႆႉမႃးတူၺ်းမၢႆထီႉႁႃႈၶႃႈ ဢၼ်ၼႆႉၵေႃႈပဵၼ်လၢၼ်ႇဢၼ်မီးဝႆႉယူႇတီႈဝၢၼ်ႈလႅမ် လႄႈတင်း ၵရိူမ်ႇရဵင်ႇၼႆၶႃႈ ယူႇၼႂ်းဝူင်ႈၵၢင် ၸႄႈတွၼ်ႈၸၼ်ထပူႇရီႇ လႄႈ ၽြႃး ၽြႃးတပွင်ႇၶႃႈ။ မၢႆထီႉႁူၵ်းၶႃႈ ပဵၼ်တီႈၶၢမ်ႈလႅၼ်လိၼ် တီႈဝၢၼ်ႈၽၵ်းၵၢတ်ႇ လႄႈတင်း ၶျွင်ႈၽရူမ်ႇ မီးၼႂ်းဝူင်ႈၵၢင်ၸႄႈတွၼ်ႈၸၼ်ထပူႇရီႇ လႄႈ ၵရုင်ၽႆလိၼ်။ မၢႆထီႉၸဵတ်းၶႃႈ လၢၼ်ႇလႅၼ်လိၼ် ဢၼ်မီးဝႆႉယူႇတီႈ ဝၢၼ်ႈႁၢတ်ႇလဵၵ်း လႄႈတင်း ၸွမ်ယဵၼ်ၼႆႉၶႃႈ မီးၼႂ်းဝူင်ႈၵၢင်ၸႄႈတွၼ်ႈတရၢတ်ႇ လႄႈတင်း ၵေႃႇၵုင်ႇၼႆႉၶႃႈဢေႃႈ။ ၶေႃႈမုၼ်းၼႆႉၵေႃႈၶႃႈ လႆႈပိုတ်ႇမႃးတီႈ ၶၢဝ်ႇၶျွင်ႈ 8 ဢွၵ်ႇဝႆႉၼႆႉၶႃႈၼႃႇ။ ၼႆႉၵေႃႈပဵၼ်လွင်ႈတၢင်းလၢႆးႁူဝ်ယွႆႈယႅမ်ႉၶႃႈ ပိုၼ်ႉတီႈဢၼ်ၽူႈမီးပုၼ်ႈၽွၼ်းၶဝ် ပိူၼ်ႈၽၢဝ်ႇပိၵ်ႉဢိုတ်းၼႆႉၶႃႈ။ ဢၼ်ပိၵ်ႉဢိုတ်းလႅၼ်လိၼ် ဢၼ်ဝႃႈမႃးၼႆႉတႄႉၵေႃႈ ႁႄႉႁၢမ်ႈဢမ်ႇပၼ်လူတ်ႉၵႃး ဢမ်ႇဝႃႈတေပဵၼ်လူတ်ႉၶိူင်ႈဝႃႈ ၵႃးဝႃႈသင်ဝႃႈၸိူဝ်းၼႆႉၶႃႈၼေႃႈ ၶပ်းၽၢၼ်ၵႂႃႇမႃး ၸွမ်းလႅၼ်လိၼ် ဢၼ်ဝႃႈမႃးၸိူဝ်းၼႆႉၼႆႉၶႃႈ။ ၼွၵ်ႈလိူဝ်သေၼၼ်ႉၵေႃႈ ၵူၼ်းဢၼ်ပႆၵေႃႈမိူၼ်ၵၼ်ယဝ်ႉၼႆႉၶႃႈၼေႃႈ ဢမ်ႇဝႃႈတေပဵၼ်ၵူၼ်းဝၢၼ်ႈ ၵူၼ်းထႆး ၵူၼ်းတၢင်ႇဝၢၼ်ႈတၢင်ႇမိူင်း ၵူၼ်းဢႅဝ်ႇလႄႇၶဝ်ၸိူဝ်းၼႆႉၵေႃႈ ဢမ်ႇပၼ်ၶႂၢင်ႉႁႂ်ႈပႆၵႂႃႇပႆမႃး ၶၢမ်ႈၵႂႃႇၶၢမ်ႈမႃးတီႈ လႅၼ်လိၼ်ထႆးဝႃႈ ၶႅမ်ႇပူဝ်းတီးယႃးဝႃႈ သင်ဝႃႈၸိူဝ်းၼႆႉယဝ်ႉ ႁဵတ်းၼႆၶႃႈ။ ဢၼ်တီႈယွၼ်ႇယၢၼ်းပၼ်တႄႉၵေႃႈ ပဵၼ်မိူၼ်ၼင်ႇငဝ်းလၢႆးၶိုၵ်ႉၶၵ်ႉ ၵူၼ်းတီႈပဵၼ်ႁၢဝ်ႈႁႅင်းႁေ လူဝ်ႇၵႂႃႇယူတ်းယႃတူဝ်ယဝ်ႉ ႁဵတ်းၸိူင်ႉၼႆ ဢၼ်ၼၼ်ႉတႄႉၵေႃႈ ယွၼ်ႇယၢၼ်းပၼ်ၶၢမ်ႈလႆႈယူႇၶႃႈ။ လိူဝ်သေၼၼ်ႉၵေႃႈ လုၵ်ႈႁဵၼ်းၶႃႈၼေႃႈ လုၵ်ႈႁဵၼ်းဝႃႈသင်ဝႃႈၸိူဝ်းၼႆႉၵေႃႈ ယွၼ်ႇယၢၼ်းပၼ်ၶၢမ်ႈၵႂႃႇမႃးလႆႈယူႇ ဝႃႈႁဵတ်းၼႆဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးတီႈၼႂ်း မိူင်းၸိုင်ႈထႆးၼႆႉၶႃႈၼေႃႈ ငဝ်းလၢႆးဝူင်ႈၵၢင်ထႆးလႄႈ ၶႅမ်ႇပူဝ်းတီးယႃး ၼႂ်းဝၼ်းမိူဝ်ႈၼႆႉၼႆႉၶႃႈ။ ငဝ်းလၢႆးတေသိုပ်ႇပဵၼ်ႁိုဝ်ၵႂႃႇၼႆ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈႁဵတ်းၼႆၶႃႈၼေႃႈ။ ပေႃးဝႃႈမႃးတူၺ်းငဝ်းလၢႆးမၼ်းၼႆႉတႄႉ တၢင်းႁၼ်ထိုင်သုၼ်ႇတူဝ်ၶႃႈတႄႉၵေႃႈ ၶႂ်ႈတိုၵ်းသူၼ်းထိုင်ပီႈၼွင်ႉၶႃႈဝႃႈ ၶတ်းၸႂ်ၶႃႈၼေႃႈ ၵဵပ်းငိုၼ်းၵဵပ်းတွင်းၽွင်ႈ ႁဵတ်းၸိူင်ႉၼႆၶႃႈၼႃႇ။ မၢင်ၵေႃႉၵေႃႈ မီးၵၢၼ်မီးငၢၼ်းႁဵတ်း မီးငိုၼ်းၶဝ်ႈလီ လႆႈၵဵပ်းငိုၼ်းတွင်းၼႆၼၼ်ႉ ဢၼ်ၼႆႉၵေႃႈ ယိၼ်းလီႁူမ်ၸူမ်းၸွမ်းၶႃႈၼေႃႈ။ ၵူၺ်းၵႃႈဝႃႈ မိူၼ်ၸိူင်ႉၼင်ႇမၢင်ၵေႃႉၼႆႉ ဢမ်ႇမီးငိုၼ်းၵဵပ်းဝႆႉႁဵတ်းၼႆၼေႃႈ ၵူၺ်းၵႃႈ ပေႃးဝၼ်းၼိုင်ႈမႃး ၸဝ်ႈၵဝ်ႇဢမ်ႇမီးၵၢၼ်ငၢၼ်းႁႃႉ မၼ်းၵေႃႈလူဝ်ႇၵႃႈဝတ်ႉဝႆႉၼႆ ဢမ်ႇသင်ထုၵ်ႇၵေႃႈ သမ်ႉတေၸၢင်ႈႁူပ်ႉထူပ်းတၢင်းယၢပ်ႇၽိုတ်ႇလႆႈႁဵတ်းၼႆၼေႃႈ။ မိူဝ်ႈလဵဝ်ၼႆႉ ၶႂ်ႈလၢတ်ႈသိုဝ်ႈသိုဝ်ႈ မၼ်းၵေႃႈ တႃႇတေႁႃငိုၼ်းလႆႈၼႆႉ မၼ်းငၢႆႈဢေႃႈၶႃႈၼေႃႈ။ ၶႂ်ႈယၢပ်ႇလိူဝ်မူႇၵူႈပွၵ်ႈဢေႃႈ ၸွင်ႇပဵၼ်ၶႃႈ။ ပေႃးဝႃႈငဝ်းလၢႆးဝၢၼ်ႈမိူင်းဢမ်ႇၼိမ်ႁေၼႆ ၶႅၼ်းဢမ်ႇလူဝ်ႇဝႃႈႁိုဝ်ယဝ်ႉႁဵတ်းၼႆၶႃႈဢေႃႈ။ ၾၢႆႇၼိုင်ႈတီႈတၢင်းပွတ်း ၶဝ်ႁွင်ႉဝႃႈ ပွတ်းဝၼ်းဢွၵ်ႇၵၢင်ၶႃႈၼေႃႈ။ တၢင်းပွတ်းဝၼ်းဢွၵ်ႇၵၢင်ၼႆႉၵေႃႈ ႁၢဝ်ႈႁႅင်းဝႆႉၶႃႈဢေႃႈ မိူဝ်ႈလဵဝ်ၼႆႉၶႃႈၼေႃႈ။ မိူဝ်ႈလဵဝ်လၢႆလၢႆၵေႃႉၵေႃႈ မႆႈၸႂ်ဝႆႉယူႇဝႃႈ ၶၼ်ၼမ်ႉမၼ်းၼႆႉ တေၸၢင်ႈၶိုၼ်ႈယူႇႁဵတ်းၼႆၼေႃႈ။ ပေႃးဝႃႈၶၼ်ၼမ်ႉမၼ်းၶိုၼ်ႈၼႆၵေႃႈ ၼႄႉၼွၼ်းၼႃႇၶႃႈ ၵူၼ်းတီႈဢၼ်ၸႂ်ႉၼမ်ႉမၼ်း ပိုၼ်ႉတီႈဢၼ်ၸႂ်ႉၼမ်ႉမၼ်းဝႃႈသင်ဝႃႈၸိူင်ႉၼႆၼႆႉ ၵေႃႈတေတိူဝ်းလႆႈသိုဝ်ႉၼမ်ႉမၼ်းၵႃႈမႃး။ ပေႃးဝႃႈလႆႈၸႂ်ႉတိုဝ်းၼမ်ႉမၼ်းၵႃႈႁႃႉၼႆ ၵူႈသမ်ႇသႅၼ်းပိူင် မၼ်းၵေႃႈတေၵႃႈမႃးပႃးၸွမ်းႁဵတ်းၼႆၶႃႈၼႃႇၼေႃႈ။ ယိၼ်းၸူမ်းၵူႈၵေႃႉၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။